မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ၶမ်ႈ 7 မူင်း ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၶိုၵ်ႉတွၼ်းဢၼ်မီးမႃးထႅင်ႈၼႆၶႃႈၼေႃႈ။ ၶၢဝ်ႇမိူဝ်ႈၼႆႉၵေႃႈ လႆႈဝႃႈလၢၵ်ႇလၢႆးလႄႈ လီလႆႈထွမ်ႇ လီလႆႈႁူႉၸွမ်းယူႇၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ တေမီးၶၢဝ်ႇ မီးလွင်ႈႁဵတ်းၵႅင်ႈႁၵ်ႉပႅင်းသေ လွၵ်ႇဢဝ်ၵႂႃႇၶၢႆပၼ်တီႈၸုမ်းၸႃႇၽႅၼ်ႇ ဝႃႈၼႆၶႃႈ။ လုၵ်ႉတီႈတႄႇႁပ်ႉႁူႉ ႁူပ်ႉႁူႉၸၵ်းၵၼ်ၼိူဝ်ဢွၼ်ႇလၢႆးသေ ၼၢင်းယိင်းၵေႃႉၼိုင်ႈ လႆႈႁၵ်ႉယိူၵ်ႈၵၼ်တင်းၸၢႆးၵေႃႉၼိုင်ႈ ၼႂ်းဝဵင်းတႃႈၵုင်ႈ။ ဝၢႆးၼၼ်ႉ ၼၢင်းယိင်းလႆႈၶိၼ်းတႃႇႁူပ်ႉထူပ်းၵၼ်တၢင်းၼွၵ်ႈၼႆသေ လွၵ်ႇလႅၼ်ဢဝ်ၽူႈၸၢႆးၵေႃႉၼၼ်ႉ ၵႂႃႇၶၢႆပၼ်တီႈၸုမ်းၸႃႇၽႅၼ်ႇ တင်းငိုၼ်း 100 သႅၼ်ပျႃး။ မိူဝ်ႈဝၼ်းထီႉ 4 လိူၼ်ဢေႇပရႄႇၼၼ်ႉ ၼၢင်းယိင်းၵေႃႉၼႆႉ လႆႈၶိၼ်းၽူႈၸၢႆးၼႆႉ ႁူပ်ႉထူပ်းၵၼ်တီႈၼွင်လူင်ၵၼ်ႇတေႃႇၵျီး ဝဵင်းတႃႈၵုင်ႈ။ ၽူႈဢၼ်ပဵၼ်မႄႈၽူႈၸၢႆးၵေႃႉၼႆႉ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ႁၼ်လုၵ်ႈၶႃႈၵမ်းၵမ်းဢုပ်ႇၽူင်းလႄႈ ၸင်ႇလႆႈႁူႉဝႃႈ ၶဝ်ပဵၼ်ၸူႉၵၼ်။ လုၵ်ႈၸၢႆးလၢတ်ႈဝႃႈ တႄႇႁူႉၸၵ်းၵၼ်ၼိူဝ်ဢွၼ်ႇလၢႆး ဢုပ်ႇၵၼ်ၼိူဝ်ဝီႇတီႇဢူဝ်ႇၶေႃး လႄႈ သဵင်မၼ်းၼၢင်းၵေႃႈ ပဵၼ်သဵင်လီသဵင်ယဵၼ်ငႄႈဝႆႉယဝ်ႉ။ တႄႇႁူႉၸၵ်းၵၼ်မႃး တေႃႈလဵဝ်ၵေႃႈ မီးယူႇမွၵ်ႈၶၢဝ်းတၢင်း 4 လိူၼ်။ ယူႇမႃးဝၼ်းၼိုင်ႈ ယိင်းၵေႃႉၼႆႉ ၸင်ႇလၢတ်ႈလွင်ႈၶိၼ်းႁူပ်ႉၵၼ်။ လုၵ်ႈၸၢႆးၶႃႈၵေႃႈ လၢတ်ႈၼႄဝႃႈ တေၵႂႃႇႁူပ်ႉၵၼ်တီႈၼွင်လူင်ၵၼ်ႇတေႃႇၵျီး တင်းၼၢင်းယိင်းၵေႃႉၼၼ်ႉၼႆယဝ်ႉ။ ပေႃးဝႃႈၶႃႈပွၵ်ႈမႃးၶိုၼ်း ၶႃႈတေသိုဝ်ႉၶဝ်ႈမုၼ်းမႃးပၼ်မႄႈႁဝ်းၼႆသေ ဝႃႈၼႆ ဢွၵ်ႇၵႂႃႇ။ တႄႇဢဝ်ဝၼ်းၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ မႄႈမၼ်းၼၢင်း ဢမ်ႇပႆႇလႆႈႁၼ်လုၵ်ႈၸၢႆးမၼ်းၶိုၼ်းၼႆၶႃႈ။ ဝၼ်းဢၼ်ဢွၵ်ႇၵႂႃႇၼၼ်ႉၵေႃႈ ပဵၼ်ဝၼ်းလိုၼ်းသုတ်း ဢၼ်မၼ်းလႆႈႁူပ်ႉႁၼ်ၼႃႈလုၵ်ႈၸၢႆးမၼ်း ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 4 လိူၼ်ဢေႇပရႄႇ ပူၼ်ႉမႃးၼၼ်ႉသေ ၶၢဝ်းတၢင်း 1 လိူၼ်ပၢႆယဝ်ႉ ၸင်ႇလုၵ်ႈၸၢႆးမၼ်းၼႆႉ ၶိုၼ်းၵပ်းၾူင်းမႃးႁႃမႄႈမၼ်းၼႆၶႃႈၼေႃႈ။ လၢတ်ႈဝႃႈ မၼ်းထုၵ်ႇသၢဝ်ၵေႃႉၼၼ်ႉ ၵႂႃႇၶၢႆပၼ်ၸုမ်းၸႃႇၽႅၼ်ႇ။ ပေႃးဝႃႈၶႂ်ႈလႆႈတူဝ်မၼ်းၼႆၸိုင် ႁႂ်ႈႁႃငိုၼ်း 100 သႅၼ်သေ ၵႂႃႇထုတ်ႇၶိုၼ်း ဝႃႈၼႆၶႃႈ။ လွင်ႈတၢင်းၸိူဝ်းၼႆႉၼႆၵေႃႈ ပီႈၼွင်ႉၶဝ် ႁႂ်ႈမေႃၾၢင်ႉႁူႉၸွမ်းသေၵမ်းၼႆၶႃႈၼေႃႈ။ လွင်ႈၸိူဝ်းၼႆႉၵေႃႈ မၼ်းပဵၼ်မႃးယဝ်ႉၼႆၶႃႈ။ ၸုမ်းၸႃႇၽႅၼ်ႇၶဝ်ၼႆႉၵေႃႈ ပေႃးဝႃႈ တေလႆႈဝႃႈ ၶဝ်ႁဵတ်းၵၢၼ်ပဵၼ်ၸုမ်းၼႆၶႃႈၼေႃႈ။ ဢဝ်လွင်ႈႁၵ်ႉလွင်ႈပႅင်းလႄႈ ဢၼ်ႁွင်ႉဝႃႈ ရူဝ်ႇမႅၼ်ႉသၵႅမ်ႇ ၼႆၶႃႈၼေႃႈ။ ဢဝ်ၵူၼ်း ဢဝ်ႁၢင်ႈၶႃႈၼႃႇ ၶႅပ်းႁၢင်ႈဢၼ်လၢင်ႉလီယဵမ်ႈလီတူၺ်း ဢၼ်တေၸၼ်ၸႂ်ၽူႈၸၢႆးၼၢင်းယိင်းဢွၼ်ႇၶဝ်ၸိူဝ်းၼၼ်ႉလႄႈသေ ယွၵ်ႇၵဝ်းပိူၼ်ႈၼိူဝ်ဢွၼ်ႇလၢႆး တေႃႇထိုင် လၵ်ႉၶိၼ်းၵၼ်ထူပ်းတၢင်းၼွၵ်ႈသေ ၵႂႃႇလၵ်ႉၶၢႆတူဝ်ပၼ်ၸိူဝ်းၼႆႉၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်ဢၼ်လီလႆႈၾၢင်ႉၼႆလႄႈၶႃႈ ဢဝ်မႃးလူပၼ်ပီႈၼွင်ႉၶဝ်ၵႂႃႇၶႃႈ။ သိုပ်ႇသေၵေႃႈ မိူဝ်ႈၼႆႉမီးၶၢဝ်ႇဢိင်သၼ်ႇၵႂႃႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇလႄႈ တင်းမိူင်းၶႄႇလႄႈ လႆႈဝႃႈၶၢဝ်းတၢင်းဢၼ်ၸမ်ၸမ်ၼႆၶႃႈၼေႃႈ။ ယွၼ်ႉပိူဝ်ႈတီႈမိူင်းၶႄႇၼႆႉၵေႃႈ ဢိင်သၼ်ႇၵႂႃႇႁၢဝ်ႈႁႅင်း ၽွင်းယၢမ်းၵၢင်ၼႂ်ဝႃႈၼႆၶႃႈၼႃႇ။ ႁူင်းၵေႃႇၵၢႆႇၵုၼ်ႇပင်းၵႂႃႇ 10 လင်ပၢႆ တီႈတႃႈၵုင်ႈ မိူင်းႁူမ်ႈတုမ်မျၢၼ်ႇမႃႇၵေႃႈ ဢိင်သၼ်ႇႁႅင်းယွၼ်ႈသိုင် ႁႅင်းယွၼ်ႈထိုင်မိူင်းထႆးဝႃႈၼႆၶႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉၵေႃႈ ဢိင်သၼ်ႇၵႂႃႇတီႈၸႄႈမိူင်းၵႂၢင်းသီး ၼႃႈတီႈၽွင်းငမ်းတူဝ်ၵဝ်ႇ ဢၼ်မီးၸဵင်ႇၸၢၼ်းဝၼ်းတူၵ်းမိူင်းၶႄႇ ဢိင်သၼ်ႇၵႂႃႇတင်းတၢင်ႉႁႅင်း 5.2 မႅၵ်ႉၼီႇၸုတ်ႉ ႁၢဝ်ႈႁႅင်းထိုင်တီႈလႆႈၶၢႆႉၵူၼ်းၼႂ်းပိုၼ်ႉတီႈ ဝဵင်းလဵဝ်ၸဵဝ်း 7000 ၵေႃႉပၢႆ ၵႂႃႇဝႆႉတီႈလွတ်ႈၽေးဝႃႈၼႆၶႃႈ။ ယွၼ်ႉၽေးဢိင်သၼ်ႇၼႆႉသေ ႁိူၼ်းယေးလႄႈ ႁူင်းၵေႃႇၵၢႆႇ လႆႈလူႉလႅဝ်ၵုၼ်ႇပင်းၵႂႃႇ 13 လင်၊ မီးၵူၼ်းလူႉတၢႆၵႂႃႇယဝ်ႉသွင်ၵေႃႉ၊ ၵူၼ်းမၢတ်ႇၸဵပ်းသီႇၵေႃႉ ဢဝ်သူင်ႇယူတ်းယႃတူဝ်ဝႆႉတီႈႁူင်းယႃသေ ၸုမ်းၸွႆႈထႅမ်ၶဝ် ယင်းတိုၵ်ႉသိုပ်ႇၸွႆႈထႅမ်ယူႇဝႃႈၼႆၶႃႈၼႃႇ။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ တီႈဝဵင်းလူင်တႃႈၵုင်ႈ ဢိင်သၼ်ႇၵႂႃႇႁၢဝ်ႈႁႅင်း ၽွင်းယၢမ်းၵၢင်ၼႂ်ဝၼ်းမိူဝ်ႈၼႆႉ 8 မူင်းပၢႆ 35 မိၼိတ်ႉၼႆၶႃႈၼေႃႈ။ ဢိင်သၼ်ႇပွၵ်ႈၼႆႉၼႆႉၵေႃႈ တၢင်ႉႁႅင်းမီးထိုင် 5.2 မႅၵ်ႉၼီႇၸုတ်ႉမိူၼ်ၵၼ်။ မၼ်းတေလႆႈဝႃႈ မၼ်းပေႃးယူႇလိုၵ်ႉၼႆၶႃႈၼႃႇ။ ဢၼ်ယၢၼ်ႇငဝ်ႈမၼ်းၼႆႉ ယွၼ်ႉပိူဝ်ႈၼၼ်လႄႈ ႁႅင်းတႄႉႁႅင်းဝႃႈၼႆၶႃႈၼေႃႈ။ တီႈမိူင်းႁူမ်ႈတုမ်မျၢၼ်ႇမႃႇႁဝ်း ၵမ်းၼႆႉလႄႈ ႁဝ်းၶႃႈဢမ်ႇပႆႇလႆႈငိၼ်း ၽေးလူႉလႅဝ် ၽေးလူႉတၢႆ ယွၼ်ႉပွၵ်ႈဢိင်သၼ်ႇပွၵ်ႈၼႆႉ။ ၵူၺ်းၵႃႈ ပီႈၼွင်ႉၵူၼ်းမိူင်းၼႂ်းတႃႈၵုင်ႈၶဝ် ဢွၼ်ၵၼ်တူၵ်းၸႂ်ၵူဝ်ႁႄ လႅၼ်ႈပၢႆႈဢွၵ်ႇၸွမ်းတႃႈၸွမ်းတၢင်းၼႆၶႃႈၼႃႇ။ ပေႃးသုၵ်ႉသၵ်ႉၵႂႃႇမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ။ ယဝ်ႉၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇ တေလႆႈဝႃႈႁိုဝ် ၶၢဝ်ႇၵဝ်ႇၵၢင်ႉၼႆၶႃႈၼေႃႈ၊ ဢမ်ႇပႃးဢမ်ႇပဵၼ်ၼႆၶႃႈၼႃႇ။ တီႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၸုမ်းၵဝ်ႇၵၢင်ႉ တီႉယွပ်းဢဝ်ၽူႈၸၢႆးၵေႃႉၼိုင်ႈ ပေႃႉပေႃႉထုပ်ႉထုပ်ႉသေ ၸႂ်ႉဢဝ်ငိုၼ်း 300 သႅၼ် မႃးထုတ်ႇဢဝ်တူဝ်ၶိုၼ်းဝႃႈၼႆၶႃႈ။ ၼႂ်းဝၼ်းထီႉ 21 လိူၼ်ဢေႇပရႄႇ ပူၼ်ႉမႃးၼႆႉ ၼႆၶႃႈၼႃႇ ၽၢႆႇ MNDAA ၵဝ်ႇၵၢင်ႉၶဝ် ယွပ်းတီႉဢဝ်ၽူႈၸၢႆးၵေႃႉၼိုင်ႈ ၼႂ်းၸႄႈဝဵင်းသႅၼ်ဝီ ဝႃႈၼႆၶႃႈ။ ဝၢႆးယွပ်းတူဝ်မၼ်းၸၢႆးၵႂႃႇယဝ်ႉၵေႃႈ ၵႂႃႇၼိပ်ႇၸၢၵ်ႈပေႃႉႁႅမ်သေ လဵၵ်ႉယွၼ်းဢဝ်ငိုၼ်း 300 သႅၼ် တႃႇတေမႃးထုတ်ႇဢဝ်တူဝ်မၼ်း ဝႃႈၼႆၶႃႈ။ မႃးယွပ်းၵႂႃႇ ၼႂ်းဝၼ်းထီႉ 21 လိူၼ်ဢေႇပရႄႇသေ ဝႆႉဝူင်ႈၼိုင်ႈၼႆၶႃႈ။ ၽိူဝ်ႇထိုင်ဝၼ်းထီႉ 28 မႃး ၼႆၵေႃႈ မီး ၵူၼ်းႁိူၼ်းမၼ်းၸၢႆး ၵႂႃႇထုတ်ႇဢဝ်တင်းငိုၼ်း 300 သႅၼ် ၸင်ႇၵွႆႈပွႆႇလွတ်ႈဢွၵ်ႇမႃးၼႆၶႃႈ။ တီႈတူဝ်မၼ်းၸၢႆးၼႆႉၵေႃႈ တေမီးႁွႆးထုပ်ႉ ႁွႆးပေႃႉ ႁွႆးယမ်ႈဝႆႉ တေႃႇထိုင်ယၢမ်းတေႃႈလဵဝ် ႁွႆးၸိူဝ်းၼႆႉ ဢမ်ႇပႆႇႁၢႆ တိုၵ်ႉၸပ်းတူဝ်ဝႆႉယူႇၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ယွၼ်ႉသင်တႄႉၵေႃႈ ဢမ်ႇႁူႉၶႃႈ။ လႅပ်ႈတေၵဵဝ်ႇၶွင်ႈၵၼ်ဝႆႉ ၶူဝ်းၶွင်ၼႆၶႃႈ။ မၼ်းၸၢႆးၼႆႉ လႆႈႁပ်ႉသိုဝ်ႉၶူဝ်းၶွင်ဢၼ်ၼိုင်ႈ ဢၼ်လုၵ်ႉတီႈၽူႈလၵ်ႉၶဝ်မႃးၶၢႆၼၼ်ႉၵၼ်ၼႃႇၼေႃႈ။ ဢမ်ႇႁူႉသေလႄႈ သိုဝ်ႉမႅၼ်ႈၺႃးၼႆၶႃႈ။ ယွၼ်ႉၼၼ်လႄႈ ၼႄဝႃႈမၼ်းပဵၼ်ၸုမ်းလဵဝ်ၵၼ် တင်းၸူၼ်တင်းၽူႈလၵ်ႉ ဢၼ်လၵ်ႉၶူဝ်းၶွင်ပိူၼ်ႈၼၼ်ႉသေ မႃးတီႉယွမ်းမၼ်းၸၢႆးၵႂႃႇၼႆၶႃႈ။ ၼႆႉၵေႃႈ လႆႈၾၢင်ႉယူႇၼႆၶႃႈၼေႃႈ ပီႈၼွင်ႉၶဝ်ဝႃႈ ဢမူႉလူတ်ႉၾႆးၽႃႇ လူတ်ႉပတ်ႉ ၼႂ်းဝဵင်းၵုင်းထဵပ်ႈလူင်မိူင်းထႆးၼၼ်ႉၵေႃႈ ယၢမ်းတေႃႈလဵဝ် လႆႈဝႃႈပဵၼ်ၶၢဝ်ႇလိုဝ်းလင်ယူႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ ၽၢႆႇၽူႈမီးပုၼ်ႈၽွၼ်းၶဝ် လႆႈတီႉယွပ်းၵႂႃႇ ၵူၼ်းႁွင်ႉလူတ်ႉပတ်ႉၼၼ်ႉ ၽိူဝ်ႇၵႂႃႇၸႅတ်ႈတူၺ်း ၼႂ်းၽၢႆႇဢွၼ်ႇမၼ်းၸၢႆးၼၼ်ႉ ပႃးဝႆႉယႃႈမဝ်းၵမ်ၼႆၶႃႈ။ မၼ်းၸၢႆးၵေႃႈ လႆႈယွမ်းႁပ်ႉဝႃႈ လႆႈၵိၼ်ယႃႈမႃႉဝႆႉတႄႉတႄႉၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၽူႈမီးပုၼ်ႈၽွၼ်းၶဝ် တေတႅပ်းတတ်းပၼ်တၢင်းၽိတ်းမၼ်းၵႂႃႇ ၼႆၶႃႈၼေႃႈ။ ၵူၼ်းႁေႃႈလူတ်ႉၾႆးၶႃႈၼႃႇ ယွၼ်းၼွမ်း ၵူၼ်းႁေႃႈလူတ်ႉၾႆးၼႆၶႃႈ လႆႈဝႃႈၵိၼ်ၸႂ်ႉယႃႈမဝ်းၵမ်ဝႆႉၼႆလႄႈ တေလႆႈဝႃႈႁၢဝ်ႈႁႅင်းၼႆၶႃႈၼေႃႈ။ တၢင်းၽိတ်းတႄႉၵေႃႈ တေၼၵ်းၼႆၶႃႈ။ ၵူၼ်းႁေႃႈလူတ်ႉပတ်ႉတႄႉၵေႃႈ ယွၼ်ႉပိူဝ်ႈမၼ်းႁဵတ်းၸွမ်းပၵ်းပိူင်လႄႈ ၼၼ်ႉၵေႃႈၽိတ်းမိူၼ်ၵၼ်ၼႆၶႃႈ။ ၵူၼ်းလူႉတၢႆၵႂႃႇတႄႉၵေႃႈ မီးထိုင်ပႅတ်ႇၵေႃႉယဝ်ႉၼႆၶႃႈၼေႃႈ ယၢမ်းတေႃႈလဵဝ်။ လိူဝ်ၼၼ်ႉၼႆၶႃႈ ၽူႈမီးပုၼ်ႈၽွၼ်း ဢၼ်ပႂ်ႉသဵၼ်ႈတၢင်းလူတ်ႉၾႆး ဢၼ်တေလႆႈယုၵ်ႉၼႄၸွမ်ပိဝ် ၼႄပိူင်ၾၢင် လူတ်ႉၾႆးတေမႃးၼႆႉၵေႃႈ ၽၢႆႇၽူႈမီးပုၼ်ႈၽွၼ်း ပလိၵ်ႈႁၢၼ်ထႆးၶဝ် လႆႈဢဝ်လိူင်ႈတၢင်ႇတၢင်းၽိတ်းမၼ်းဝႆႉၼႆၶႃႈၼႃႇ။ ယွၼ်ႉပိူဝ်ႈမၼ်းၸၢႆး ဢမ်ႇႁဵတ်းၸွမ်းပုၼ်ႈၽွၼ်းတဵမ်ထူၼ်ႈၼႆၶႃႈ။ ၸိူဝ်းၼႆႉၵေႃႈ လၢႆလၢႆႁူဝ်ၼႆၶႃႈၼေႃႈ။ ယဝ်ႉၵေႃႈ မီးၽူႈမီးပုၼ်ႈၽွၼ်းၽၢႆႇထႆးၶဝ် ၶဝ်ႈၸႅတ်ႈထတ်း ၵူတ်ႇထတ်းႁၢဝ်ႈႁႅင်း ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉလႄႈ လွင်ႈႁၢႆးငၢၼ်းတူဝ် 90 ဝၼ်းလႄႈ ၸိူဝ်းၼႆႉ ၵူႈတီႈၵူႈတၢင်းၼႆၶႃႈၼႃႇ။ ဢမ်ႇႁိုင်သင် ပီႈၼွင်ႉၶဝ်ၵေႃႈ တေလႆႈထွမ်ႇငိၼ်းမႃးမိူၼ်ၵၼ်ဝႃႈ ပလိၵ်ႈႁၢၼ်ၶဝ် ၶဝ်ႈၸႅတ်ႈထတ်းလႄႈ ယွပ်းလႆႈၵူၼ်းၵႃႈၼၼ်ႉၵႃႈၼႆႉယဝ်ႉၼႆ။ ၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ ၶၢဝ်ႇမၼ်းပႆႇဢွၵ်ႇၼႆၶႃႈ။ ၵူၺ်းၵမ်ႈၽွင်ႈၵေႃႈ ဢွၵ်ႇမႃးယဝ်ႉ ပႆႇတၼ်းလႆႈပိၼ်ႇပဵၼ်ၽၢႆႇတႆး ၸိူဝ်းၼႆႉၵေႃႈမီးၼႆၶႃႈၼႃႇ။ ၸိူဝ်းၵေႃႈ လီယွၼ်းပၼ်ၾၢင်ႉထိုင်ပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်းၶဝ်ၼႆၶႃႈ။ တီႈယူႇလႄႈ တီႈႁဵတ်းၵၢၼ်တူဝ်ၵဝ်ႇ ၸိူဝ်းၼႆႉ ၶႅၼ်းတေႃႈႁၢင်ႈႁႅၼ်းဝႆႉ ႁႂ်ႈမၼ်းထုၵ်ႇမႅၼ်ႈၵၼ်တင်း ဢၼ်ႁဝ်းႁဵတ်းသၢင်ႈဝႆႉၼၼ်ႉသေၵမ်းၼႆၶႃႈ။ ယဝ်ႉၵေႃႈ တီႈဝဵင်းလႃႈသဵဝ်ႈၼႆၶႃႈ တီႈႁူင်းႁဵၼ်းၶႄႇတီႈၼိုင်ႈ လုၵ်ႈႁဵၼ်း ဢၼ်ႁဵၼ်းလိၵ်ႈၶႄႇယူႇတီႈၼၼ်ႈၼႆႉ ႁူမ်ႈၵၼ်ပႄႉၵိၼ် လုၵ်ႈႁဵၼ်းယိင်းဢွၼ်ႇၵေႃႉၼိုင်ႈၼႆၶႃႈ။ ပေႃႉပေႃႉထုပ်ႉထုပ်ႉၼႆၶႃႈၼေႃႈ။ လွင်ႈတၢင်းမၼ်းတႄႉၵေႃႈ ယွၼ်ႉပိူဝ်ႈပဵၼ်လွင်ႈၶႅၼ်ႇၵၼ် ၶႅၼ်ႇၸူႉၵၼ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၢဝ်ႇဢွၼ်ႇၶဝ်ၼႆႉ မႃးဢုပ်ႇၵၼ်တင်းၼၢင်းယိင်းဢွၼ်ႇ ဢၼ်ထုၵ်ႇပေႃႉထုပ်ႉႁႅမ်ၼႆႉၼႆၶႃႈ ၶႅၼ်ႇၵၼ်သေ ထိုင်တီႈလႆႈလူင်းမႆႉလူင်းမိုဝ်း ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆၶႃႈၼႃႇ။ ယိင်းဢွၼ်ႇၵေႃႉၼႆႉၼႆႉ ယူႇၼႂ်းပွၵ်ႉ 7 ဝဵင်းလႃႈသဵဝ်ႈ ဝႃႈၼႆၶႃႈ။ တေမီးၸုမ်းၼၢင်းယိင်းဢွၼ်ႇၵေႃႉၼိုင်ႈ ၵႂႃႇပႄႉၵိၼ် ပေႃႉပေႃႉထုပ်ႉထုပ်ႉ ၼႆၶႃႈၼေႃႈ မိပ်ႇၶေႃးၸိူဝ်းၼႆႉၼေႃႈ ၼၢင်းယိင်းဢႃႇယု 15 ပီၼႆၶႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈၶႃႈၼႃႇ။ ပီႈၼွင်ႉၶဝ်ယူႇသဝ်းၼႂ်းဝဵင်းလႃႈသဵဝ်ႈၼႆႉၵေႃႈ ၾၢင်ႉလႄႈသင်ႇသွၼ်လုၵ်ႈလၢၼ်တူဝ်ၸဝ်ႈၵဝ်ႇ ႁႂ်ႈလွတ်ႈၽေးသေၵမ်းၼႆၶႃႈၼေႃႈ။ ပဵၼ်ႁူင်းႁဵၼ်းၶႄႇၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၼႆၶႃႈ။ ယဝ်ႉၵေႃႈ ဝီႇတီႇဢူဝ်ႇမၼ်းလႆႈ တေလႆႈဝႃႈမၼ်း ၶဝ်ပွႆႇဢွၵ်ႇမႃး ႁႂ်ႈမီးလွင်ႈပႄႉၵိၼ်ၵၼ်ၼၼ်ႉၶႃႈၼႃႇၼေႃႈ။ ၸိူဝ်းၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ လွင်ႈတီႉၺွပ်းၸုမ်းၸႃႇၽႅၼ်ႇၵႂႃႇတီႈဝဵင်းမူႇၸေႊ မိူဝ်ႈဝႃးၼႆႉ ပဵၼ်လွင်ႈသင်ႇႁၢင်ႈၺွပ်းၼႄၵူၺ်း ဝႃႈၼႆၶႃႈ။ မိူဝ်ႈၶဝ်ပႆႇၶဝ်ႈၵႂႃႇၼၼ်ႉၵေႃႈ ၶဝ်လႆႈပွင်ႇၶၢဝ်ႇပၼ်ဢွၼ်တၢင်းယဝ်ႉလႄႈ ၸင်ႇဝႃႈဢမ်ႇၺွပ်းၺႃးပေႃႈလဵင်ႉမၼ်း ဢၼ်ပဵၼ်ၸၢဝ်းၶိူဝ်းၶႄႇၼၼ်ႉၼႆၶႃႈၼႃႇ။ ၼႂ်းၼၼ်ႉၵေႃႈ တေပႃးၵႂႃႇၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ တႃႇ 38 ၵေႃႉၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈ။ ၶၼ်ၶမ်းလႄႈၶၼ်ငိုၼ်းတႄႉၵေႃႈ ဢမ်ႇပေႃးလႅၵ်ႈလၢႆႈသင် တိုၵ်ႉတေမိူၼ်မိူဝ်ႈၵၢင်ၼႂ်ၸဝ်ႉၵူၺ်းၼႆၶႃႈ။ ယွၼ်ႉပိူဝ်ႈၼၼ်လႄႈၶႃႈ တေဢမ်ႇလၢတ်ႈပႃးၼႆၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၶႃႈတေယွၼ်းလိုဝ်ႈဝႆႉမွၵ်ႈၼႆႉႁေၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။